ၶွၵ်ႈႁၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းၽူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းလၢၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပုၵ်းမႃးၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မႃးထူပ်းၶႃႈႁဝ်းထႅင်ႈ ဝၼ်းၼိုင်ႈယဝ်ႉ ၼႂ်းဝၼ်းၽတ်းၼႆၶႃႈၼေႃႈ။ ၶႃႈႁဝ်းပဵၼ် ၸၢႆးသႅင်ယွတ်ႈ တီႈၼႂ်းၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈၼေႃႈ။ ပိူင်လူင်တႄႉၵေႃႈ ပေႃးဝႃႈဝၼ်းၽတ်းမႃးၼႆၸိုင် ၶႃႈႁဝ်းတေဢဝ်ပုၼ်ႈၽွၼ်း မႃးဢွၵ်ႇလၢႆးၵၢၼ် တီႈၼႂ်းတွၼ်ႈၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းလႆႈလိူၵ်ႈႁူဝ်ၶေႃႈဢၼ်လႂ်မႃးလႃႇၼႆၶႃႈၼေႃႈ။ ပိူင်လူင်တႄႉၵေႃႈ ၶႃႈတေဢဝ် ပွင်ႇၵႂၢမ်းဢၼ်ၶႃႈတႅမ်ႈဝႆႉၸိူဝ်းၼၼ်ႉၵူၺ်း မႃးပၢႆးၼႄပၼ်ပီႈၼွင်ႉၶႃႈ။ တၢင်းယိူင်းဢၢၼ်းတႄႉၵေႃႈ ၼင်ႇႁိုဝ်ၵူၼ်းၸိူဝ်းဢၼ်ဢမ်ႇတၼ်းလူလိၵ်ႈ ဢမ်ႇတၼ်းလူၶၢဝ်ႇၸိူဝ်းၼၼ်ႉၼႆ ႁႂ်ႈပေႃးငၢႆႈလူမ်ၸႂ်ၼၼ်ႉၼႆၶႃႈၼေႃႈ။ ၶႃႈႁဝ်းၵေႃႈတေမႃးလူဢၢၼ်ႇၼႄပၼ်ၶိုၼ်း ပွင်ႇၵႂၢမ်းဢၼ်ၶႃႈလႆႈတႅမ်ႈၵႂႃႇၸိူဝ်းၼၼ်ႉၵူၺ်းၼႆၶႃႈၼေႃႈ။ ႁူဝ်ၶေႃႈမၼ်းတႄႉၵေႃႈ မီးဝႆႉဝႃႈ ၶိူင်ႈၸၢၵ်ႈတွတ်ႈၶႅပ်းၵၢင်ၸႂ် သိုၵ်းမၢၼ်ႈႁဵတ်းႁင်းၵူၺ်း မၵ်းမၼ်ႈႁင်းၵူၺ်း ယုမ်ႇယမ်လႆႈၵႃႈႁိုဝ်ၼႆၼၼ်ႉၶႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈ ၸွင်ႇပႃးလႆႈႁူႉၶႃႈႁိုဝ် ပၢင်လိူၵ်ႈတင်ႈၼႆႉ ပိူၼ်ႈတေၸတ်းယဝ်ႉၼႆၶႃႈၼေႃႈ။ တႃႇတေၸတ်းၼၼ်ႉၼႆ ၼႂ်းပၢင်လိူၵ်ႈတင်ႈၼႆႉၼႆ သိုၵ်းမၢၼ်ႈပိူၼ်ႈၽၢဝ်ႇတေၸႂ်ႉ ၶိူင်ႈၸၢၵ်ႈဢၼ်ၸႂ်ႉၾႆးၾႃႉသေၵေႃႈ လိူၵ်ႈတင်ႈၼၼ်ႉၶႃႈၼႆ။ ပေႃးၶႃႈမႃးတူၺ်း ၶိူင်ႈၸၢၵ်ႈမၼ်းသမ်ႉ မီးဝႆႉၸိူင်ႉႁိုဝ် မၼ်းသမ်ႉလီယုမ်ႇယမ်မွၵ်ႈၵႃႈႁိုဝ်။ ပေႃးဢဝ်ၶဝ်ႈဝႃႈတႄႉၵေႃႈ ၵွပ်ႈပိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ မိူဝ်ႈဢွၼ်တၢင်းၼႆႉ မိူဝ်ႈၶဝ်ၸတ်းႁဵတ်း မိူဝ်ႈၼႂ်းပၢင်လိူၵ်ႈတင်ႈ 2020 ၸိူဝ်းၼၼ်ႉၼႆၶႃႈလႄႈၼေႃႈ မိူဝ်ႈပၢင်လိူၵ်ႈတင်ႈဢၼ် တေႃႇဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်းၶဝ်ပေႉ ၸိူဝ်းၼၼ်ႉၼႆၸိုင်ၼႆႉ ၶဝ်ဢွၼ်ၵၼ်ဝႃႈ ၵွပ်ႈပိူဝ်ႈဢမ်ႇမီးလွင်ႈတႅတ်ႈတေႃးၼႆၶႃႈၼေႃႈ ဢၼ်မိူဝ်ႈၸိူင်ႉၶႅပ်းၵၢင်ၸႂ်မၼ်းဝႃႈသင်ဝႃႈၸိူဝ်းၼႆႉ ဢမ်ႇပဵၼ်တၢင်းၵၢၼ် ဢမ်ႇတႅတ်ႈတေႃးၼႆလႄႈ မၼ်းၸၢင်ႈမီးပၼ်ႁႃၼိူဝ်ၵၢၼ်မိူင်းၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸင်ႇမႃးၸႂ်ႉလွၵ်းလၢႆးဢၼ်ၼႆႉ တွၼ်ႈတႃႇတေတွတ်ႈၶႅပ်းၵၢင်ၸႂ်ၼၼ်ႉၼႆၸိုင် တေၸႂ်ႉၶိူင်ႈၸၢၵ်ႈ တွတ်ႈၶႅပ်းၵၢင်ၸႂ် ဢၼ်ၸႂ်ႉၾႆးၾႃႉၼႆႉသေ တွတ်ႈၵႂႃႇၼႆၶႃႈၼေႃႈ ပီႈၼွင်ႉၶႃႈ။ မၼ်းပဵၼ်ဝႆႉၸိူင်ႉႁိုဝ်ၼႆၶႃႈၼေႃႈ ငဝ်းလၢႆးမၼ်းမီးဝႆႉၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ် ပဵၼ်ပွတ်းပဵၼ်တွၼ်ႈၶႃႈ။ ဢေႃႈၶႃႈ ႁူဝ်ၶေႃႈတႄႉၵေႃႈ ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ၶႃႈႁဝ်းတေလူၵႂႃႇ ၵမ်းတွၼ်ႈတွၼ်ႈ ယဝ်ႉၵေႃႈ တီႈလႂ်ဢမ်ႇပွင်ႇၸႂ်ၼႆ ပီႈၼွင်ႉၶႃႈ မႃးၶွမ်းမႅၼ်ႉလၢတ်ႈၶႃႈလႆႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိၵ်ႈၶႃႈဢၼ်ၶႃႈတႅမ်ႈဝႆႉၼၼ်ႉ ၶႃႈၶိုၼ်းတေပၢႆးၼႄၶိုၼ်းၼၼ်ႉၶႃႈၼႃႇ။ သိုၵ်းမၢၼ်ႈဢဝ်ၶေႃႈဢၢင်ႈဝႃႈ ပၢင်လိူၵ်ႈတင်ႈ 2020 ၼၼ်ႉ ယွၼ်ႉႁူဝ်ၼပ်ႉသဵၼ်ႈမၢႆၶႅပ်းၵၢင်ၸႂ် ဢမ်ႇတႅတ်ႈတေႃးလႄႈ ႁဵတ်းႁႂ်ႈပဵၼ်မႃးပၼ်ႁႃၵၢၼ်မိူင်း။ ၸင်ႇၼၼ်လႄႈ ပၢင်လိူၵ်ႈတင်ႈ ဢၼ်ၶဝ်တေလိူၵ်ႈတင်ႈ ပၢႆပီ 2025 ၼႆႉ တေၸႂ်ႉၶိူင်ႈၾႆးၾႃႉသေ တွတ်ႈၶႅပ်းၵၢင်ၸႂ်ၼႆၶႃႈ။ သင်ၸႂ်ႉၶိူင်ႈၸၢၵ်ႈဢၼ်ၼႆႉ တေတႅတ်ႈတေႃးသေ လႆႈတမ်းၸႂ် တေဢမ်ႇမီးလွင်ႈပႅတ်ႉလွင်ႈမၢပ်ႇၵၼ်ၼႆသေ ၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ ႁူၺ်းသူၼ်းဝႆႉၼင်ႇၼႆၼႆၶႃႈ ပီႈၼွင်ႉၶႃႈ။ ၵေႃႈၸိူင်ႉၼၼ်ႁူႉၵၼ်ဝႆႉၶႃႈၼေႃႈ။ သိုၵ်းမၢၼ်ႈတႄႉၵေႃႈဝႃႈ ပေႃးဝႃႈၸႂ်ႉၶိူင်ႈဢၼ်ၼႆႉတႄႉ တႃႇဝႃႈတေဢမ်ႇတႅတ်ႈတေႃး တႃႇဝႃႈတေမီးလွင်ႈၽိတ်းၽႅၵ်ႇၵၼ် ပႅၵ်ႇပိူင်ႈၵၼ် ၸိူဝ်းၼႆႉတေဢမ်ႇမီးၼႆၶႃႈၼေႃႈ။ မၼ်းတေပဵၼ်ၶိူင်ႈၸၢၵ်ႈဢၼ်ႁဵတ်းႁႂ်ႈၶႅပ်း မၢႆသဵင် ၶႅပ်းသဵင်ၸိူဝ်းၼႆႉ ဢွၵ်ႇမႃးလႆႈတႅတ်ႈတေႃးၼႆၶႃႈၼေႃႈ။ တေဢမ်ႇပႅတ်ႉလႅၼ်ၵၼ်လႆႈၼႆ ၶဝ်တႄႉၵေႃႈ ၶဝ်ဝႃႈၸိူင်ႉၼၼ်ဝႆႉၼႆၶႃႈၼေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇတႃႇၸႂ်ႉ ၸၢၵ်ႈတွတ်ႈၶႅပ်းၵၢင်ၸႂ်သေ လိူၵ်ႈတင်ႈၼႆသေ ၼႆယူႇမႅၵ်ႈမႅၵ်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ပႆႇႁူႉလွင်ႈမၼ်းတႄႉတႄႉၼႆၶႃႈၼေႃႈ။ ဢၼ်ၸႂ်ႉၶိူင်ႈၸၢၵ်ႈတွတ်ႈၶႅပ်းသဵင်ၵၢင်ၸႂ် ၸိူင်ႉၼႆသေ လိူၵ်ႈတင်ႈတႄႉ မီးယူႇမွၵ်ႈ 30 မိူင်းလိူဝ်လိူဝ်ၼႆၶႃႈ။ ၼႂ်းၼၼ်ႉ တေပႃးမိူင်း မိူၼ်ၸိူင်ႉမိူင်းဢိၼ်းတီးယႃး ၼႆၸိူဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်တႄႉၵေႃႈ တေပႃးမႃးထႅင်ႈ မိူင်းႁူမ်ႈတုမ်မၢၼ်ႈ ဢၼ်ႁဝ်းႁွင်ႉဝႃႈ မျၢၼ်ႇမႃႇၼႆ ပိူၼ်ႈႁူႉၸၵ်းၵၼ် တၢင်ႇၸိုင်ႈမိူင်းႁူႉၸၵ်းၵၼ်ဝႃႈ မိူင်းမျၢၼ်ႇမႃႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ တေၸႂ်ႉမႃး ၶိူင်ႈၸၢၵ်ႈတွတ်ႈၶႅပ်းၵၢင်ၸႂ်ၼႆႉယဝ်ႉၼၼ်ႉၶႃႈၼေႃႈ။ ၶိူင်ႈဢၼ်ၼႆႉႁွင်ႉဝႃႈ Myanmar Electronic Voting Machine ၼႆၶႃႈၼေႃႈ ပီႈၼွင်ႉၶႃႈ။ ပဵၼ်ၶိူင်ႈဢၼ်လႆႈၸႂ်ႉၾႆးၾႃႉ၊ သင်ဝႃႈဢမ်ႇမီးၾႆးၾႃႉၵေႃႈ တေလႆႈၸႂ်ႉၵွၼ်ႈမၢၵ်ႇထၢတ်ႈ ဢၼ်ပိူၼ်ႈႁွင်ႉဝႃႈ ပႅတ်ႉထရီႇ ၸိူင်ႉၼႆၶႃႈၼေႃႈ။ ၸိူင်ႉၼၼ်သေၵေႃႈ တေၸႂ်ႉလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးဢွင်ႈတီႈ ဢၼ်ၵႆဝၢၼ်ႈၵႆဝဵင်း ၵႆႁူင်းၸၢၵ်ႈၾႆးၾႃႉ ၸိူင်ႉၼႆၼႆၵေႃႈ တေၸၢင်ႈၸႂ်ႉလႆႈ ပႅတ်ႉထရီႇၼၼ်ႉၶႃႈၼႃႇ။ ၶိူင်ႈဢၼ်ၼႆႉ သင်ဝႃႈထွတ်ႇယဝ်ႉၸိုင်ၼႆၶႃႈ သင်ဝႃႈ တွတ်ႈယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵၼ်ႇတေႃးၶႃႈၼေႃႈ။ ၶိူင်ႈဢၼ်ၼႆႉ သင်ၸိူဝ်ႉဝႃႈ တွတ်ႈယဝ်ႉၼႆၸိုင်ၼႆၶႃႈ၊ သင်ၸိူဝ်ႉဝႃႈ တွတ်ႈၶႅပ်းၵၢင်ၸႂ်ယဝ်ႉၼႆၸိုင် တေၼပ်ႉပၼ်ပႃးၶႅပ်းၵၢင်ၸႂ်ၸိူဝ်းၼၼ်ႉသေ တေႁူႉလႆႈႁူဝ်ၼပ်ႉၶႅပ်းၵၢင်ၸႂ်ၵမ်းလဵဝ်ၼႆၶႃႈ။ ဝၢႆးသေလိူၵ်ႈတင်ႈယဝ်ႉ ဢမ်ႇႁိုင်လၢႆမိၼိတ်ႉၵူၺ်းၼႆၶႃႈၼေႃႈ ပီႈၼွင်ႉၶႃႈ၊ တေႁူႉလႆႈၵမ်းသိုဝ်ႈဝႃႈ ႁူဝ်ၼပ်ႉၶႅပ်းၵၢင်ၸႂ်ၼႆႉ မီးမွၵ်ႈၵႃႈႁိုဝ်၊ ယဝ်ႉၵေႃႈ သဵၼ်ႈၸိုဝ်ႈၵူၼ်းမႃးတွၼ်း ပဵၼ်ၽႂ်လၢႆလၢႆ ယဝ်ႉၵေႃႈ ပႃႇတီႇလႂ် ပႃႇတီႇဢၼ်လႂ် လႆႈသဵင်ၵႃႈႁိုဝ်ၼႆ ၸိူင်ႉၼႆ မၼ်းတေတွတ်ႈ မၼ်းတေၼပ်ႉပၼ်ၵမ်းလဵဝ်ႁႂ်ႈၼႆၶႃႈ ပီႈၼွင်ႉၶႃႈ။ ၶိူင်ႈၸၢၵ်ႈဢၼ်ၼႆႉၶႃႈၼႃႇ ၽူႈတႅၼ်းသၽႃးၵူၼ်းမိူင်း၊ ၽူႈတႅၼ်းသၽႃးၸိူဝ်ႉၸၢတ်ႈ၊ ၽူႈတႅၼ်းသၽႃးၼႂ်းတိူင်းလႄႈမိူင်း ၸိူင်ႉၼႆတႄႉၵေႃႈ တေၸႂ်ႉၶိူင်ႈလိူၵ်ႈတင်ႈၾႆးၾႃႉၼႆႉသေၵေႃႈ လိူၵ်ႈတင်ႈ။ ပေႃးပဵၼ်ၽွင်းလူင်ၾၢႆႇၸၢဝ်းၶိူဝ်း ၵူႈမိူင်းမိူင်း ၸိူင်ႉၼၼ်တႄႉၵေႃႈ ၵူႈၸႄႈမိူင်း ၸိူင်ႉၼၼ်တႄႉၵေႃႈ သမ်ႉတေဢဝ် တေတွတ်ႈမိူၼ်ၸိူင်ႉၵူႈပီၵူၺ်းၼင်ႇၵဝ်ႇၼႆၶႃႈဝႃႈၼေႃႈ။ တေဢဝ်ၵူၼ်းသေတွတ်ႈႁႂ်ႈၼၼ်ႉယူႇယူႇၵူၺ်း တေဢမ်ႇၸႂ်ႉၶိူင်ႈၸၢၵ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်လၢၵ်ႇလၢႆးဢၼ်ၼိုင်ႈၶႃႈ ပီႈၼွင်ႉၶႃႈ။ ဢၼ်ၼႆႉတႄႉၵေႃႈ ဢၼ်လွင်ႈဢၼ်ဝႃႈ ၽူႈတႅၼ်းသၽႃးၵူၼ်းမိူင်း ၽူႈတႅၼ်းသၽႃးၸိူဝ်ႉၸၢတ်ႈ ၸိူဝ်းၼႆႉ ႁဝ်းတေလိူၵ်ႈတင်ႈၸိူင်ႉႁိုဝ်၊ ယဝ်ႉၵေႃႈ ပေႃးပဵၼ်ၽွင်းလူင်ၾၢႆႇၸၢဝ်းၶိူဝ်းၼႆႉ သမ်ႉတေလိူၵ်ႈတင်ႈၸိူင်ႉႁိုဝ်ၼႆတႄႉၵေႃႈ သိုၵ်းမၢၼ်ႈလၢတ်ႈၵႂႃႇၸဵမ်မိူဝ်ႈ 2023 လိူၼ်သႅပ်ႇထႅမ်ႇပႃႇပုၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ တႃႇႁႂ်ႈၸုမ်းၵဵဝ်ႇၶွင်ႈပၢင်လိူၵ်ႈတင်ႈ တေမေႃၸႂ်ႉၶိူင်ႈလိူၵ်ႈတင်ႈၼၼ်ႉၼႆၶႃႈၼေႃႈ သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈၼႂ်းပီ 2024 ၼၼ်ႉဝႃႈ လူင်းပိုၼ်ႉတီႈ သွၼ်ပၼ်ၶႃႈႁပ်ႉၵၢၼ်ၶုၼ် ဢၼ်မီးၼႂ်းၸႄႈတိူင်းလႄႈၸႄႈမိူင်းၸိူဝ်းၼႆႉၼႆ မီးၵႂႃႇ 227 ၵေႃႉၼႆၶႃႈၼေႃႈ မိူဝ်ႈၼႂ်းပီ 2024 ၼၼ်ႉၶႃႈၼႃႇ။ ၼႂ်းပီ 2025 ၼႆႉၵေႃႈၼႆ သွၼ်ပၼ်ႁႂ်ႈမၼ်းပေႃး ၸေးပတ်းပိုၼ်ႉတူဝ်ႈမိူင်းၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉတႄႉၵေႃႈ ယူႇတီႈသိုၵ်းမၢၼ်ႈတႄႉၵေႃႈ လၢတ်ႈၵႂႃႇၸိူင်ႉၼၼ်။ ၵူၺ်းၵႃႈ ပိူင်ပဵၼ်တႄႉတႄႉၵေႃႈ ၸွင်ႇလႆႈႁူႉၵၼ်သဵင်ႈမူတ်း၊ ၸွင်ႇလူင်ႉလႅၼ်ႇၵၼ်သဵင်ႈမူတ်း၊ ၸွင်ႇပွင်ႇၸႂ်ၵၼ်သဵင်ႈမူတ်း ၵဵဝ်ႇၵပ်းလွင်ႈ ၶိူင်ႈၸၢၵ်ႈဢၼ်ၼႆႉၼႆတႄႉၵေႃႈ ဢမ်ႇမီးၽႂ်ယိုၼ်ယၼ်လႆႈၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝၢၼ်ႈမိူင်းၵေႃႈ သုၵ်ႉသၵ်ႉလူင်လၢင်ႁေၼႆ ယႃႇဝႃႈတေၵႂႃႇသွၼ်ပၼ်ၵၼ်ၸိူင်ႉၼၼ်လႃႈ။ တွၼ်ႈၼင်ႇ ယူႇၵႃႉၵႃႉၶၢႆၶၢႆ ယူႇယူႇၵူၺ်းၵေႃႈ ပေႃးပဵၼ်ယၢပ်ႇၼေႃႈ ယႃႇဝႃႈတေႁဵတ်းၵၢၼ်ဝၢၼ်ႈၵၢၼ်မိူင်းၶႃႈလႃႈၼႆ။ ဢၼ်ၸုမ်းၵဵဝ်ႇၶွင်ႈပၢင်လိူၵ်ႈတင်ႈ တႂ်ႈသိုၵ်းမၢၼ်ႈၼႆႉ ပၼ်သွၼ်ပၼ်လၢႆးၸႂ်ႉၶိူင်ႈဝႆႉတႄႉ တေမီးဝႆႉသၢမ်ၶၵ်ႉတွၼ်ႈၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ၼိုင်ႈၼႆၶႃႈ မိူဝ်ႈထိုင်ၶၢဝ်းယၢမ်းတေပိုတ်ႇ ႁူင်းပၼ်သဵင်ၵၢင်ၸႂ်ၼၼ်ႉၼႆၶႃႈၼေႃႈ။ ႁူင်းပၼ်သဵင်ၵၢင်ၸႂ်ၼႆႉ ပွင်ႇဝႃႈ ဢၼ်တီႈမၢၼ်ႈၶဝ်တႅမ်ႈဝႆႉဝႃႈ မႄးယုင်ႇၼၼ်ႉၶႃႈၼႆႉ။ မိူဝ်ႈၶဝ်တေပိုတ်ႇမႄးယုင်ႇၶဝ်ၼၼ်ႉၼႆၶႃႈၼေႃႈ ၽူႈမီးပုၼ်ႈၽွၼ်း ႁူင်းပၼ်သဵင်ၵၢင်ၸႂ် ၽူႈမီးပုၼ်ႈၽွၼ်း ဢၼ်ပႂ်ႉတီႈမႄးယုင်ႇၼၼ်ႉ တေတဵၵ်းပၼ်တီႈတုမ်ႇၼဵၼ် ဢၼ်ပိုတ်ႇၶိူင်ႈမၼ်းၼႆၶႃႈ ပီႈၼွင်ႉၶႃႈ။ မၼ်းတေတႅမ်ႈဝႆႉဝႃႈ ဢွၼ်ႇ ႁႂ်ႈ ဢွပ်ႉ ႁႂ်ႈၶႃႈၼႃႇ။ ပေႃးတဵၵ်းၵမ်းၼိုင်ႈၵေႃႈ တေပိုတ်ႇ၊ ပေႃးတဵၵ်းၵမ်းၼိုင်ႈၵေႃႈ တေပိၵ်ႉၼၼ်ႉၶႃႈၼႃႇ။ တေတဵၵ်းပၼ်ၼၼ်ႉဢွၼ်တၢင်းၼႆၶႃႈ။ ဢၼ်ၼၼ်ႉ ၸႂ်ႈဝႃႈ ၵူၼ်းတွတ်ႈ တေၵႂႃႇတဵၵ်းႁင်းၵူၺ်းၶႃႈၼႃႇ။ ၵူၼ်းပႂ်ႉဢဝ်ပုၼ်ႈၽွၼ်းတီႈႁူင်းတွတ်ႈၶႅပ်းၵၢင်ၸႂ်ၼၼ်ႉ ပိူၼ်ႈတေပိုတ်ႇပၼ်ၼႆၶႃႈ။ ၵူၺ်းၵႃႈ ၼႂ်းၵႄႈၵူၼ်းမႃးတဵၵ်းပၼ်သဵင် ၼိုင်ႈၵေႃႉလႄႈၼိုင်ႈၵေႃႉၼၼ်ႉၼႆ ၽူႈဢၼ်ပႂ်ႉဢဝ်ပုၼ်ႈၽွၼ်းတီႈႁူင်းမႄးၼႆႉၶႃႈၼႃႇ တီႈမႄးယုင်ႇၼႆႉၶႃႈၼႃႇ ၶဝ်တေတဵၵ်းပၼ်တုမ်ႇၼဵၼ် ဢၼ်ဝႃႈ ပေႃးလွတ်ႉ ဢၼ်ဝႃႈၶႃႈၼႆႉ။ ပေႃးလွတ်ႉၼၼ်ႉ မၼ်းသမ်ႉပဵၼ်ဢီႈသင်လႃႇၼႆၶႃႈၼေႃႈ။ ပိူင်လူင်တႄႉၵေႃႈ ပေႃးဝႃႈတဵၵ်းၼိုင်ႈၵမ်းၼႆ ပွင်ႇဝႃႈတႄႉ ပေႃးဝႃႈတဵၵ်းဢၼ်ၼၼ်ႉၼႆ ၵူၼ်းဢၼ်မႃးတွတ်ႈၶႅပ်းၵၢင်ၸႂ်ၸိူဝ်းၼၼ်ႉၶႃႈၼႃႇ ၶဝ်မီးသုၼ်ႇတွတ်ႈ ၶဝ်မီးသုၼ်ႇတဵၵ်းလႆႈၵမ်းလဵဝ်ၵူၺ်း။ မိူဝ်ႈၶဝ်ပၼ်သဵင်ၼၼ်ႉၶႃႈၼႃႇ ၶွင်ပၼ်သဵင်မိူဝ်ႈၵူႈပွၵ်ႈတႄႉ ပိူၼ်ႈၵႂႃႇတႅမ်ႈႁႂ်ႈတွတ်ႈသႂ်ႇၶႃႈၼႃႇၼေႃႈ။ ပိူၼ်ႈတွၵ်ႇၸုမ်ႈႁႂ်ႈၵေႃႈတွတ်ႈႁႂ်ႈၼႆ မိူဝ်ႈလဵဝ်တႄႉ ဢမ်ႇၸႂ်ႈၸိူင်ႉၼၼ်။ တေလႆႈၵႂႃႇတဵၵ်းၼဵၼ်မၼ်းၵမ်းၵေႃႈ ႁဝ်းၶႂ်ႈပၼ်ပႃႇတီႇယၢင်ႇၼႆၵေႃႈ မၼ်းတေမီးၵႃႈၼၼ်ႉၼႃႇဝႃႈ။ ၶဝ်တေတမ်းဝႆႉသၢမ်ႁွင်ႈ ဢၼ်လဵၵ်ႉလဵၵ်ႉဢွၼ်ႇႁႂ်ႈၼႆၶႃႈၼႃႇ။ ၼိုင်ႈႁွင်ႈၼႆၵေႃႈ မိူၼ်ၸိူင်ႉဝႃႈ ဢွၼ်ႇ ဢွပ်ႉ ဢၼ်ၶဝ်ဝႃႈမိူဝ်ႈၵႆႈ ထႅင်ႈတီႈၼႆၵေႃႈ ထႅင်ႈတီႈၼႆၵေႃႈ သမ်ႉတေမီးတီႈၶျွင်ႈ ဢၼ်ပိူၼ်ႈတေတဵၵ်း မိူၼ်ၸိူင်ႉလူဝ်ႇၵူဝ်ႇပႃႇတီႇ ဢၼ်လႂ်ၼၼ်ႉၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႂ်ႈပၼ်ပႃႇတီႇ ႁဝ်းၶႂ်ႈပၼ်ပႃႇတီႇမၢၵ်ႇၼမ်ႉတဝ်ႈၼႆၵေႃႈ ႁဝ်းၵေႃႈၵႂႃႇတဵၵ်းသႂ်ႇတီႈလူဝ်ႇၵူဝ်ႇမၢၵ်ႇၼမ်ႉတဝ်ႈၼၼ်ႉ ႁႂ်ႈၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ၵူၼ်းၼိုင်ႈၵေႃႉၼၼ်ႉ ပေႃးတေဢမ်ႇတဵၵ်းလၢႆလၢႆၵမ်းၼၼ်ႉၼႆၸိုင်ၼႆ ၶဝ်တေတဵၵ်း ၵူၼ်းပႂ်ႉဢဝ်ႁူမ်ႇလူမ်ႈ ၵူၼ်းပႂ်ႉယၢမ်းတီႈမႄးယုင်ႇၼၼ်ႉ ၶဝ်တေတဵၵ်းတီႈပေႃးလွတ်ႉၼၼ်ႉၵမ်းၼိုင်ႈ ႁႂ်ႈၼႆၶႃႈ။ တႃႇႁႄႉၵင်ႈလႆႈပိူၼ်ႈ ၼင်ႇႁိုဝ်ပိူၼ်ႈတေဢမ်ႇတဵၵ်းလၢႆလၢႆၵမ်းၼၼ်ႉၶႃႈၼေႃႈ။ ထႅင်ႈမႃးထႅင်ႈသွင်ၶႃႈ။ သွင်တႄႉၵေႃႈ ဝၢႆးသေၼႄၾႆးၶဵဝ်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇၼဵၵ်းတီႈ ဢွၼ်ႇ ဢွပ်ႉ ၼၼ်ႉၶႃႈၼႃႇ၊ မိူဝ်ႈၵွၼ်ႇၼဵၵ်းတီႈပုမ်ႇ ၵွၼ်ႇၼဵၵ်းတီႈၼဵၼ်ဢွၼ်ႇၼၼ်ႉၼႆႉ ၾႆးတေၶဵဝ်မႃး ဢမ်ႇၸႂ်ႈၶႃႈ။ ပေႃးၾႆးမၼ်းၶဵဝ်မႃးယဝ်ႉၼႆ ၵမ်းၼႆႉ မၼ်းၵေႃႈပၼ်ႇၵၢၼ်ယဝ်ႉ။ မၼ်းၽွမ်ႉတႃႇတေႁဵတ်းၵၢၼ်ယဝ်ႉၼၼ်ႉၶႃႈၼေႃႈ၊ မၼ်းၽွမ်ႉတႃႇတေႁဵတ်းၵၢၼ်ယဝ်ႉ။ ႁဵတ်းၼႆၵေႃႈ ၵူၼ်းတႃႇတေၵႂႃႇပၼ်သဵင်ၼၼ်ႉၵေႃႈ ၵူၼ်းမိူင်းဢၼ်တႃႇတေၵႂႃႇပၼ်သဵင်ၼၼ်ႉၵေႃႈ ပိူၼ်ႈၵေႃႈတေပႆၶဝ်ႈၵႂႃႇတီႈႁွင်ႈၼၼ်ႉႁေ ယဝ်ႉၵေႃႈ ၵႂႃႇတဵၵ်းတီႈပႃႇတီႇလႂ်ပႃႇတီႇၼၼ်ႉ ၶဝ်ဝႃႈမိူဝ်ႈၵႆႈၼႆႉဝႃႈ မိူၼ်ၸိူင်ႉဝႃႈ မၼ်းတေမီးလူဝ်ႇၵူဝ်ႇမၼ်းလူင်းမႃး ယၢဝ်းယၢဝ်းဢွၼ်ႇၼႆၶႃႈၼႃႇ၊ ယၢဝ်းယၢဝ်းဢွၼ်ႇႁေ တေမီးလူဝ်ႇၵူဝ်ႇလႄႈၼၼ်ႉ ပေႃးဝႃႈမီးႁႃႈပႃႇတီႇၼႆၵေႃႈ ႁႃႈပႃႇတီႇၼႆႉ ပိူၼ်ႈတေယႂ်ႇပၼ်ဝႆႉ တၢင်းၶလုၵ်ႈမၼ်းႁေ တၢင်းၼဵၼ်တီႈၼဵၵ်းမၼ်းၶႃႈၼႃႇ။ မိူၼ်ၸိူင်ႉဝႃႈ လူဝ်ႇၵူဝ်ႇ မီးၶၢင်ႈၼဵၼ်ၼၼ်ႉၶႃႈၼေႃႈ။ ပေႃးဝႃႈ ၵျိူၵ်ႈလူဝ်ႇၵူဝ်ႇဢၼ်လႂ် ၵျိူၵ်ႈပႃႇတီႇဢၼ်လႂ်ၼႆၵေႃႈ ႁဝ်းၵေႃႈၵႂႃႇၼဵၵ်းတီႈၼဵၼ်မၼ်းၼၼ်ႉ ႁဵတ်းၼၼ်ၵေႃႈ ပွင်ႇဝႃႈတႄႉၵေႃႈ ႁဝ်းတွတ်ႇယဝ်ႉၼၼ်ႉၶႃႈၼေႃႈ။ ႁဝ်းတွတ်ႇယဝ်ႉ သဵင်ၵၢင်ၸႂ်ဢၼ်ၼၼ်ႉ ၼၼ်ႉၶႃႈၼႃႇ။ ႁဝ်းၵျိူၵ်ႈပႃႇတီႇလႂ်ၼႆၵေႃႈ မၼ်းတေမၢႆပၼ်ၵႂႃႇႁဝ်းတီႈၼၼ်ႈ မၼ်းတေမၢႆပၼ်ႁဝ်းတီႈၼၼ်ႈယဝ်ႉၼႆၶႃႈၼေႃႈ။ ပေႃးဝၢႆးသေၼၼ်ႉယဝ်ႉၶႃႈၼေႃႈ ၶေႃႈထီႉသၢမ်ၶႃႈ ဝၢႆးသေတဵၵ်းၼဵၼ်ပၼ်သဵင်ယဝ်ႉၼၼ်ႉၼႆၶႃႈ ႁိမ်းၶၢင်ႈၶႃႈၼၼ်ႉ တေတမ်းဝႆႉပၼ်ၶိူင်ႈပရိၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ ၶိူင်ႈဢၼ်ထုတ်ႇဢွၵ်ႇဝႆႉၸေးၼၼ်ႉၶႃႈၼႃႇ မိူၼ်ၸိူင်ႉသလိပ်ႉငိုၼ်းၼၼ်ႉ မိူၼ်ၸိူင်ႉပေႃးႁဝ်းၵႂႃႇထုတ်ႇတီႈ ATM ၼႆၸိုင်ၼႆႉ ႁဝ်းၶႃႈတေလႆႈႁၼ် မၢႆၸေးမၼ်းဢွၵ်ႇမႃးၸွမ်းၸႂ်ၶႃႈ မၢႆပွင်ႇၶျႃႇမၼ်းၼၼ်ႉ သလိပ်ႉမၼ်းၼၼ်ႉ မိူၼ်ၼၼ်ၼင်ႇၵဝ်ႇၶႃႈ။ ပေႃးႁဝ်းၶႃႈၵႂႃႇတဵၵ်းသႂ်ႇတီႈလူဝ်ႇၵူဝ်ႇ ဢၼ်ႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၼႆ ၵမ်းၼႆႉ မၢႆၸေးဢၼ်ႁဝ်းၶႃႈ လူဝ်ႇၵူဝ်ႇ ႁၢင်ႈလူဝ်ႇၵူဝ်ႇ ဢၼ်ႁဝ်းၶႃႈတဵၵ်းဝႆႉမိူဝ်ႈၵႆႈၼၼ်ႉ မၼ်းတေၵႂႃႇဢွၵ်ႇတီႈၶိူင်ႈပရိၼ်ႉၼၼ်ႉၶႃႈၼႆႉ တီႈၶိူင်ႈဢိတ်ႇဢွၵ်ႇၼၼ်ႉၶႃႈၼႃႇ။ ပေႃးၸိူင်ႉၼၼ်ၼႆၵေႃႈ မိူဝ်ႈႁဝ်းၶႃႈတဵၵ်းၶလုၵ်ႈ မိူဝ်ႈႁဝ်းၶႃႈတဵၵ်းၼဵၼ်လူဝ်ႇၵူဝ်ႇပႃႇတီႇဢၼ်ၼၼ်ႉယဝ်ႉၼႆၸိုင် ပေႃးႁဝ်းၶႃႈပႆၵႂႃႇထႅင်ႈဢိတ်းၼႆႉ ထႅင်ႈၶျွင်ႈသမ်ႉ တေဢွၵ်ႇမႃးပၼ်မၢႆၸေး ဢၼ်ၶႃႈဝႃႈမိူဝ်ႈၵႆႈ။ ပေႃးဝႃႈတဵၵ်းပႃႇတီႇမၢၵ်ႇၼမ်ႉတဝ်ႈၼႆၵေႃႈ တေဢွၵ်ႇမႃးပၼ်မၢႆၸေးမၢၵ်ႇၼမ်ႉတဝ်ႈ။ ပေႃးဝႃႈတဵၵ်းပႃႇတီႇႁၢင်ႈပႃၼႆၵေႃႈ ႁၢင်ႈပႃၼၼ်ႉ တေတူၵ်းလူင်းမႃးပၼ်ႁႂ်ႈၼႆ။ ၵူၺ်းၵႃႈဝႃႈ ဢမ်ႇၵႂႃႇယိပ်းဢဝ်လႆႈ ၵွပ်ႈပိူဝ်ႈဝႃႈ ၶိူင်ႈပရိၼ်ႉၼၼ်ႉ ၶဝ်တေဢဝ်ဢီႈသင်ႁႄႉဝႆႉၶႃႈၼႃႇ၊ မိူၼ်ၸိူင်ႉမၢၼ်ႇႁႃႉ သင်ႁႃႉၼႆ သႂ်သႂ်ၼၼ်ႉ ၶဝ်တေႁႄႉဝႆႉ။ မၢၵ်ႇတႃလႄႈၵေႃႈ တူၺ်းလႆႈယူႇဝႃႈ ဢွၵ်ႇမႃးဢီႈသင်။ ၵူၺ်းၵႃႈ မၼ်းဝႆးၼႃႇၶႃႈ ပီႈၼွင်ႉၶႃႈ၊ ပေႃးဢမ်ႇတူၺ်းလႄႈလႄႈ တႄႉ လဵပ်ႈတေဢမ်ႇႁၼ်ၶႃႈၼႃႇ၊ လဵၵ်ႉလဵၵ်ႉဢွၼ်ႇၵူၺ်း။ ၸဵင်ႇၵေႃႈ တႄႉတႄႉ မီးယူႇၵႃႈႁိုဝ် ဢမ်ႇဝႃႈ သီႇၸဵင်ႇ လဵၵ်ႉလဵၵ်ႉဢွၼ်ႇၵူၺ်း။ ပေႃးဝႃႈဢွၵ်ႇမႃးလႄႈ သင်ၸိူဝ်ႉဝႃႈ တႃလႅတ်း ႁူလႅတ်း တႃလႅတ်းၵေႃႈ လႅပ်ႈတေတၼ်းႁၼ်ဢဝ် ဝႃႈပဵၼ်လူဝ်ႇၵူဝ်ႇဢီႈသင်ၼၼ်ႉၼႃႇၼေႃႈ ၼၼ်ႉၶႃႈၼေႃႈ။ ၵမ်းၼႆႉ တူဝ်ၸဝ်ႈၵဝ်ႇၵေႃႈ တဵၵ်းဢၼ်ၼၼ်ႉ ဢွၵ်ႇမႃးဢၼ်ၼႆႉၵေႃႈ ယူႇၶေႇ တေလႆႈဝႃႈႁိုဝ် တေဢမ်ႇတၼ်းႁူႉၵေႃႈ ၸၢင်ႈပဵၼ်လႆႈၵေႃႈ မၼ်းလဵၵ်ႉၼႃႇၶႃႈၼေႃႈ ဢၼ်ၶဝ်ၼႄၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈၼႆ ပေႃးဝႃႈတေၵႂႃႇတွတ်ႇၶိူင်ႈၼၼ်ႉၼႆၸိုင်ၼႆ ႁဝ်းၶႃႈတေမီးလွင်ႈယုမ်ႇယမ်ၵႃႈႁိုဝ်ၼႆ ႁဝ်းၶႃႈဢမ်ႇၸၢင်ႈလၢတ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၶိူင်ႈပရိၼ်ႉမၼ်းၼၼ်ႉ တၢင်းၼႂ်းမၼ်း ပိူၼ်ႈသႂ်ႇဢီႈသင်ဝႆႉၵေႃႈ ႁဝ်းၵေႃႈဢမ်ႇႁူႉၼႆၶႃႈၼေႃႈ။ ၵွပ်ႈပိူဝ်ႈၵႃႈပၢၼ် IT ၵႃႈပၢၼ် AI လူးၼႆႉၼႆ မၼ်းႁဵတ်းလႆႈၵူႈလွင်ႈၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ထိုင်ၶၢဝ်းပိၵ်ႉႁူင်းပၼ်သဵင်ၼၼ်ႉယဝ်ႉၼႆၸိုင်ၼႆၶႃႈ ၽူႈမီးပုၼ်ႈၽွၼ်း ၼႂ်းႁူင်းလႂ်ႁူင်းၼၼ်ႉၼၼ်ႉၼႆၶႃႈၼေႃႈ တေၼပ်ႉသွၼ်ႇပၼ် ႁႂ်ႈၵူၼ်းတင်းၼမ် ႁူႉၸွမ်းလႆႈတႅတ်ႈတေႃးၵမ်းလဵဝ်ၼႆၶႃႈဢေႃႈ ပီႈၼွင်ႉၶႃႈ။ မၼ်းၸိူင်ႉဝႃႈ ပိူၼ်ႈတွတ်ႇယဝ်ႉၵႂႃႇ သဵင်မူတ်းယဝ်ႉ ပိူၼ်ႈမႃးၼဵၵ်းသဵင်မူတ်းယဝ်ႉၼႆ မီးၵူၼ်းပၢၵ်ႇၵေႃႉၼႆ ၵူၼ်းပၢၵ်ႇၵေႃႉ ပိူၼ်ႈမႃးတဵၵ်းသဵင်မူတ်းယဝ်ႉၼႆၵေႃႈ ပေႃးထိုင်ၶိင်ႇထိုင်ၶၢဝ်းမႃးၵေႃႈ ၶဝ်ၵေႃႈတေႁုပ်ႈဢဝ်ၼၼ်ႉၶႃႈၼေႃႈ၊ တေႁုပ်ႈတူၺ်းဝႃႈ ႁူဝ်ၼပ်ႉမၼ်း ၶဝ်တေၵႂႃႇတူၺ်းၼႂ်းၶိူင်ႈမၼ်းဝႃႈ ပိူၼ်ႈမႃးတွတ်ႇၼႂ်းပႃႇတီႇမၢၵ်ႇၼမ်ႉတဝ်ႈၼႆႉ လၢႆၵေႃႉ၊ ယဝ်ႉၵေႃႈ ပႃႇတီႇႁၢင်ႈပႃၼႆႉ လၢႆၵေႃႉ၊ ယဝ်ႉၵေႃႈ ဢၼ်ပႃႇတီႇၸိူဝ်းၼႆႉ ပေႃးမႃးႁူမ်ႈၵၼ်သဵင်ႈသဵင်ႈ တေမီးၵႃႈႁိုဝ်ၼႆၼႆၶႃႈၼႃႇ၊ တေတွတ်ႇပၼ်ၵမ်းလဵဝ်ၼႆၶႃႈဝႃႈ။ ဢိင်ၼိူဝ်လွင်ႈၼႆႉသေၵေႃႈ ၽူႈလူင်ႉလႅၼ်ႇ IT မိူင်းတႆးတႄႉၵေႃႈ လၢတ်ႈဝႆႉဝႃႈ ၶိူင်ႈဢၼ်သိုၵ်းမၢၼ်ႈတေၸႂ်ႉယူႇၸိူဝ်းၼႆႉၼႆၶႃႈဝႃႈ သိုၵ်းမၢၼ်ႈႁဵတ်းဢဝ် ၶိုင်ဢဝ်ႁင်းၵူၺ်းၼႆၶႃႈၼေႃႈ၊ မၵ်းမၼ်ႈဢဝ်ႁင်းၵူၺ်း၊ ဢမ်ႇႁူႉဝႃႈ ၼႂ်းၶိူင်ႈၼၼ်ႉ ၶဝ်တေသႂ်ႇပႃး ၶိူင်ႈလပ်ႉတႃ ၽၢမ်းတႃ ၸိူင်ႉႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ယွၼ်ႉဝႃႈ ပဵၼ်သိုၵ်းမၢၼ်ႈလုမ်းလုမ်း ၵုမ်းဝႆႉလုမ်းလုမ်း ပဵၼ်သိုၵ်းမၢၼ်ႈၵူၺ်း ႁဵတ်းႁင်းၵူၺ်း ၶိုင်ႁင်းၵူၺ်း ႁဵတ်းဢွၵ်ႇႁင်းၵူၺ်း ယဝ်ႉၵေႃႈ ၵုမ်းႁင်းၵူၺ်း သႂ်ႇပရူဝ်ႇၵရႅမ်ႇ တၢင်းၼႂ်းမၼ်း သွပ်ႉဝႄးမၼ်း ဢီႈသင်မၼ်းႁင်းၵူၺ်း ၼႆၶႃႈၼေႃႈ။ မိူဝ်ႈပၼ်သဵင်ၼၼ်ႉၵေႃႈ တဵၵ်းပၼ်ၼဵၼ်ပႃႇတီႇ ဢၼ်ၸဝ်ႈၵဝ်ႇလႆႈၸႂ်ယူႇ ဝႃႈၼႆသေတႃႉၵေႃႈ ၶိူင်ႈဢၼ်ၼပ်ႉပၼ်ၼၼ်ႉ ၸွင်ႇၼပ်ႉပၼ်တႄႉႁိုဝ် မၢၼ်ႇတႄႉႁိုဝ်ၼႆၵေႃႈ ၽႂ်ၵေႃႈဢမ်ႇၸၢင်ႈတႅၵ်ႈႁူႉလႆႈၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဢမ်ႇမီးသုၼ်ႇၵႂႃႇတႅၵ်ႈတူၺ်းၶႃႈလူးၼေႃႈ။ ၵူၼ်းမိူင်းၼႆႉ ဢမ်ႇၸၢင်ႈၵႂႃႇ ဢမ်ႇမီးသုၼ်ႇၵႂႃႇတီႈငုၺ်ႉတူၺ်း ငၢင်ႉတူၺ်းၶႃႈလူးၼေႃႈ။ ဢၼ်ၼႆႉဝႃႈ ဢၼ်တေပဵၼ်ပၼ်ႁႃလူင်ဢၼ်ၼိုင်ႈ ဢၼ်ႁဝ်းၶႃႈဢမ်ႇၸၢင်ႈထတ်းသၢင် တႅၵ်ႈၼႄၵၼ်လႆႈဝႃႈ ၸွင်ႇယုမ်ႇလႆႈတႄႉႁႃႉၼၼ်ႉၶႃႈၼေႃႈ။ ၸွမ်းၼင်ႇသိုၵ်းမၢၼ်ႈပိုၼ်ၽၢဝ်ႇဝႆႉတႄႉၵေႃႈ ၶိူင်ႈၸၢၵ်ႈဢၼ်တေဢဝ်မႃးၸႂ်ႉၼႂ်းၵၢၼ်လိူၵ်ႈတင်ႈၼႆႉၼႆၶႃႈၼႃႇ မၼ်းၶိုတ်းၸၼ်ႉမီးလၵ်းၸဵင်ၶွင်မၼ်းယူႇၼႆၶႃႈၼေႃႈ။ ပေႃးသိုၵ်းမၢၼ်ႈဝႃႈတႄႉၵေႃႈ မၼ်းပဵၼ်သၼ်ၶျဵင်ႇ သၼ်ၼူင်းမီႇယႄႇၼၼ်ႉၶႃႈၼေႃႈ ၶဝ်တေဝႃႈ ၶဝ်ၶူင်ႁဵတ်းဢွၵ်ႇမႃးၸွမ်းၶွပ်ႇၸွမ်းပိူင်ယူႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ၸႂ်ႉမတ်ႉတႃဢၼ်လႂ်ၼႆ ၶဝ်ယင်းပိုၼ်ၽၢဝ်ႇပႃးၶႃႈၼႃႇ။ ၶိူင်ႈဢၼ်ၼႆႉ ၶဝ်ထုၵ်ႇဢွၵ်ႇမႃး ၶဝ်ႁဵတ်းဢွၵ်ႇမႃးၼႆႉ ၶဝ်ႁဵတ်းၸွမ်းပုၵ်ႉမႃႉဢၼ်ယင် ဢီႈယင်ၼႆၶႃႈၼေႃႈ။ ပေႃးတႆးႁဝ်းၵေႃႈ ပုၵ်ႉမႃႉၼႃႇ ႁဝ်းတေဝႃႈမတ်ႉတႃၶႃႈၼႃႇ။ မတ်ႉတႃ 33 တွၼ်ႈၶႃႉၼႆၶႃႈၼေႃႈ။ ၶဝ်ဝႃႈတႄႉၵေႃႈ ပုၵ်ႉမႃႉတူင်းသတူင်း ယဝ်ႉၵေႃႈ ပုၵ်ႉမႃႉၶႂႄႉ ၶႃႉၶႂႄႉၼႆ ၸိူင်ႉၼၼ်ၶႃႈၼေႃႈ။ ပိူင်လူင်တေပဵၼ်ၸိူင်ႉၼၼ်။ ၸိူင်ႉဝႃႈ တႃႇတေႁဵတ်းၵၢၼ်ၵေႃႈ ၶဝ်ၵေႃႈမီးပိူင်မၼ်းဝႆႉ။ မၼ်းၸိူင်ႉဝႃႈ ၸႂ်ႉမတ်ႉတႃဢၼ်ယင် ၸႂ်ႉ ၸႂ်ႉပုတ်ႉမဢီႈသင်ၼႆၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉဝႃႈ ပုတ်ႉမ 5 တွၼ်ႈၶႃႉၼႆ တႄႇၵႂႃႇၸိူဝ်းၼႆႉၼႆ ဢၼ်ၼႆႉ ၶဝ်ပိုၼ်ၽၢဝ်ႇၵႂႃႇ ၸဵမ်မိူဝ်ႈဝၼ်းထီႉ 2 လိူၼ်ထူၼ်ႈ 9 ပီ 2025 ၼႆႉၼႆၶႃႈၼေႃႈ။ ဢၼ်မၵ်းမၼ်ႈၶိူင်ႈၸၢၵ်ႈၾႆးၾႃႉၼၼ်ႉၵေႃႈ ယူႇတီႈသိုၵ်းမၢၼ်ႈ မၵ်းမၼ်ႈလၢတ်ႈဝႃႈ ႁဵတ်းၸွမ်းမႅၼ်ႈၸွမ်းလၵ်းၸဵင် ၸွမ်းၼင်ႇၶေႃႈပူင်ၼႆၶႃႈ။ မၼ်းတေမီးဢမိင်ႉၸေႃႇၺႃႇသႃႇၼႆၶႃႈၼႃႇ၊ ဢမိင်ႉၸေႃႇၺႃႇသႃႇ ဢမၢတ်ႈ 005 မျဉ်းစောင်း 2025 ၸိူင်ႉၼႆၶႃႈၼႃႇ ပီႈၼွင်ႉၶႃႈ။ ၶဝ်တေမီးဝႆႉၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉဢေႃႈၶႃႈ ဢၼ်ႁဝ်းဝႃႈ တေႁဵတ်းႁိုဝ်ၵႂႃႇ မၵ်းမၼ်ႈလႆႈဝႃႈ တေယုမ်ႇယမ်လႆႈ ယုမ်ႇယမ်လႆႈ ၵွပ်ႈဝႃႈ ၶဝ်ႁဵတ်းဢဝ်ႁင်းၵူၺ်း ၶိုင်ဢဝ်ႁင်းၵူၺ်း ယဝ်ႉၵေႃႈ ပၢင်လိူၵ်ႈတင်ႈၵေႃႈ ၶဝ်ၵေႃႈပဵၼ်ၵူၼ်းၸတ်းၼႆၼႆထႅင်ႈၶႃႈ။ ပေႃးၶဝ်လၢတ်ႈတႄႉၵေႃႈဝႃႈ တႃႇတေၸတ်းႁႂ်ႈမၼ်းမီးလွင်ႈလူင်ႉလႅင်းဝႃႈၼႆသေတႃႉၵေႃႈ ၵူၼ်းမိူင်းသမ်ႉ မီးသုၼ်ႇလႆႈၵႂႃႇတႅၵ်ႈတူၺ်း ၵႂႃႇငၢင်ႈတူၺ်း ၵႂႃႇၵုၺ်ႉတူၺ်း ၶုၺ်ႉတူၺ်း ၼင်ႇႁိုဝ်ပေႃးတေႁူႉလွင်ႈတႄႉ ၼင်ႇႁိုဝ်ပေႃးတေမၵ်းမၼ်ႈၸႂ် ယုမ်ႇယမ်ၸႂ်လႆႈဝႃႈ ၶိူင်ႈၸၢၵ်ႈၸိူဝ်းၼႆႉ မၼ်းယုမ်ႇယမ်လႆႈတႄႉၼႆ မီးၽႂ်ၶႃႈၼေႃႈ၊ မီးၽႂ်လၢမ်းလႆႈၶႃႈ။ ၼႂ်းၶိူင်ႈဢၼ်ၶဝ်သၢႆမၼ်းဝႃႈ ဢီႈသင်ဢီႈသင် ဢၼ်ၶဝ်မႃးၵွင်ႉမႃးၵၢႆႇၵၼ် ၼႂ်းၶိူင်ႈၸိူဝ်းၼၼ်ႉ ဢမ်ႇႁၼ်လႆႈဢိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈၶဝ် မိူဝ်ႈၶဝ်ႁဵတ်းၶိူင်ႈၼၼ်ႉၵေႃႈ ၶဝ်ၵေႃႈႁဵတ်း ပိူၵ်ႇၼွၵ်ႈၼႆႉၵေႃႈ ႁဝ်းႁၼ်ၼၼ်ႉၶႃႈၼေႃႈ၊ ၵေႃႈတၢင်းၼႂ်းႁဝ်းၶႃႈဢမ်ႇႁၼ်လႆႈၼႆ။ ဢၼ်ၼႆႉၶႃႈ ဢၼ်တီႈၵူၼ်းတၢင်းလုမ်ႈၾႃႉ ဢွၼ်ၵၼ်ၸီႉၸမ်ႈဝႃႈ တေႁဵတ်းႁိုဝ်ယုမ်ႇလႆႈၼၼ်ႉၶႃႈၼႃႇ။ ပေႃးဢဝ်ၶဝ်ဝႃႈတႄႉၵေႃႈ ၼင်ႇႁိုဝ်ပေႃးထတ်းသၢင်လႆႈဝႃႈ ၸွင်ႇၶိုတ်းၸၼ်ႉ ၸွင်ႇမီးလၵ်းၸဵင်ၼႆၼၼ်ႉတႄႉၵေႃႈ ၶဝ်ပၢႆၶွတ်ႇၽွတ်ႈပႃး ၵေႃႇမတီႇထတ်းသၢင်လဵပ်ႈႁဵၼ်းတူၺ်းၶိူင်ႈၸၢၵ်ႈၼႆႉထႅင်ႈၵွၼ်ႇၶႃႈဝႃႈၼႃႇ။ ၵူၼ်းထတ်းသၢင်မၼ်းၵေႃႈ ပဵၼ်ၽႂ်လႃႇ ပေႃးဝႃႈၼႆ သမ်ႉပဵၼ်ၶဝ်ၶိုၼ်းထႅင်ႈ သမ်ႉပဵၼ်ၸုမ်းသိုၵ်းမၢၼ်ႈထႅင်ႈၼႆ ပွင်ႇဝႃႈတႄႉၵေႃႈ ဢၼ်လႂ်ၵေႃႈ ဢမ်ႇလွတ်ႈတႂ်ႈၶဝ် ဢၼ်ပဵၼ်ၶွင်ၶဝ်လွၼ်ႉလွၼ်ႉၼၼ်ႉၶႃႈၼႃႇ။ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈဝႃႈ ၶိူင်ႈၸၢၵ်ႈလိူၵ်ႈတင်ႈၵမ်းၼႆႉၶႃႈၼႃႇ ၶူင်ဢွၵ်ႇႁဵတ်းသၢင်ႈမႃးႁင်းၵူၺ်းၼႆၼႆၶႃႈၼေႃႈ။ ၶဝ်ဝႃႈႁဵတ်းႁႂ်ႈ ပိူင်လူင်ၼႆႉၵေႃႈ ပေႃးဝႃႈႁဵတ်းၶိူင်ႈၸၢၵ်ႈဢၼ်ၼၼ်ႉၼႆ မၼ်းလူဝ်ႇလႆႈမီးၸိူင်ႉႁိုဝ် ၽူႈလူင်ႉလႅၼ်ႇလၢႆလၢႆမိူင်းမႃးႁူမ်ႈၵၼ်ၼႆၵေႃႈ ႁဵတ်းႁႂ်ႈၼႆၶႃႈ။ မၼ်းလူဝ်ႇလႆႈပဵၼ်ၶိူင်ႈဢၼ်တီႈၵူႈၸိုင်ႈမိူင်းယုမ်ႇယမ်လႆႈႁႂ်ႈၼႆၶႃႈ။ တႄႇဝႃႈၶဝ်ႁဵတ်းဢွၵ်ႇမႃးလႄႈၼႆႉသမ်ႉ မၼ်းႁၼ်ၵူႈၸိုင်ႈမိူင်းႁပ်ႉႁွင်းဝႃႈ ႁဝ်းယုမ်ႇၸွမ်းသူ သိုၵ်းမၢၼ်ႈၼေႃႈ သူႁဵတ်းၶိူင်ႈၸၢၵ်ႈဢၼ်ၼႆႉ ႁဝ်းယွင်ႈယေႃးသူတႄႉဝႃႈၼႆ မၼ်းၸႂ်ႈၸိူင်ႉၼၼ်။ ၶဝ်ႁဵတ်းဢွၵ်ႇမႃးႁင်းၵူၺ်းၼႆလႄႈ ၵူႈၸိုင်ႈမိူင်းၼႆႉ ပေႃးတူၵ်းၸႂ်ဢၢမ်းဢေႃးလူင်ဝႆႉၼႆၶႃႈဝႃႈၼေႃႈ။ ယွၼ်ႉဝႃႈၶိူင်ႈၸၢၵ်ႈဢၼ်ၶဝ်ႁဵတ်းၼၼ်ႉ ၶဝ်ၶိုၼ်းဢွၵ်ႇပၼ်ဝႂ်ယွင်ႈယေႃးႁင်းၵူၺ်းၼႆၶႃႈၼေႃႈ ပီႈၼွင်ႉၶႃႈ။ ဝႂ်ယွင်ႈယေႃးဢၼ်ဝႃႈၼႆႉ တီႈတႄႉ ပေႃးဝႃႈႁဝ်းႁဵတ်းၵႄႈၵေႃႈ ပိူၼ်ႈယွင်ႈယေႃးႁဝ်းႁဵတ်းၼမ်ၸႂ်ၶႃႈ။ တႄႇဝႃႈသိုၵ်းမၢၼ်ႈသမ်ႉၸႂ်ႈၸိူင်ႉၼၼ် ၶဝ်ႁဵတ်းဢဝ်ႁင်းၵူၺ်း ယွင်ႈယေႃးႁင်းၵူၺ်း ႁမ်ႉပၢႆတၢင်ႇၸိုဝ်ႈဝႂ်ယွင်ႈယေႃးၼၼ်ႉဝႃႈႁိုဝ် MMS ၼႆၶႃႈၼေႃႈ Standard Mark ၼႆၶႃႈ။ လႄႈမီးပႃးဝႂ်ႁပ်ႉႁွင်းထႅင်ႈၼႆၶႃႈဝႃႈၼေႃႈ။ ဝႂ်ႁပ်ႉႁွင်းၼႆႉ ဢႃႇမၶၢၼ်ႇၶျၢတ်ႈ ဢၼ်ၶဝ်ဝႃႈ ဢမ်ႇၸၢင်ႈယုမ်ႇယမ်လႆႈမွၵ်ႈၵႃႈႁိုဝ်ၼႆ ၶဝ်ၶိုၼ်းၵမ်ႉယၼ်ပၼ်ထႅင်ႈႁႂ်ႈၼႆၶႃႈ။ ဝႂ်ႁပ်ႉႁွင်းၼၼ်ႉထႅင်ႈ ဢၼ်ၶဝ်ဝႃႈ COC ၼႆၶႃႈၼေႃႈ Certification of Conformity ၼႆၶႃႈဝႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶဝ်ႁဵတ်းဢဝ်ႁင်းၵူၺ်းထႅင်ႈ ဢလူဝ်ႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶဝ်သဵင်မူတ်းယဝ်ႉဝႃႈ ဢမ်ႇမီးၽႂ်ၸုမ်းလႂ် ၼႂ်းလုမ်ႈၾႃႉ မႃးၵူတ်ႇထတ်းမၵ်းမၼ်ႈပၼ်ၼႆၶႃႈ ပီႈၼွင်ႉၶႃႈ။ ပွင်ႇဝႃႈ ႁဵတ်းဢဝ်ႁင်းၵူၺ်း ယွင်ႈယေႃးႁင်းၵူၺ်းလႄႈ မီးၶေႃႈထၢမ်ယူႇဝႃႈ လီယုမ်ႇယမ်မွၵ်ႈလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၽူႈလူင်ႉလႅၼ်ႇ ၽၢႆႇ IT မိူင်းတႆးၶဝ် ဢွၼ်ၵၼ်လၢတ်ႈၸိူင်ႉၼႆၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းလႆႈဢဝ် ၸူၵ်းဢဝ် မႃးလၢတ်ႈၵဵဝ်ႇၵပ်းလွင်ႈ ၶိူင်ႈၸၢၵ်ႈတႃႇႁဵတ်းပၢင်လိူၵ်ႈတင်ႈဢၼ်ၼႆႉၼႆၶႃႈၼေႃႈ ပီႈၼွင်ႉၶႃႈ။ ၶဝ်တႄႉၵေႃႈ သိုၵ်းမၢၼ်ႈၶဝ်တႄႉၵေႃႈ ဢွၼ်ၵၼ်လူင်းလႄႇ သူၼ်းႁူၺ်း ၸီႉၸမ်ႈ သပ်းလႅင်းၼႄပၼ်ဝႃႈ ၶိူင်ႈၸၢၵ်ႈဢၼ်ၼၼ်ႉ မၼ်းလီယုမ်ႇယမ် မၼ်းပဵၼ်ၶိူင်ႈၾႆးၾႃႉၼႃႇ မၼ်းပဵၼ်ၶိူင်ႈဢၼ်ၶိုတ်းၵၢပ်ႈၼႃႇ ၵွပ်ႈပိူဝ်ႈၼၼ်လႄႈ ၵူႈၵေႃႉတမ်းၸႂ်လႃႈၼႆ ၶဝ်တႄႉၵေႃႈ ၶဝ်လၢတ်ႈၸိူင်ႉၼၼ်ယူႇ။ ၵူၺ်းၵႃႈဝႃႈ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ် ၶိူင်ႈၸၢၵ်ႈဢၼ်ၼႆႉ ပီႈၼွင်ႉၶႃႈ တေယုမ်ႇယမ်မွၵ်ႈၵႃႈႁိုဝ် ယဝ်ႉၵေႃႈ ဝၢၼ်ႈလႂ်ဝဵင်းလႂ်ၽွင်ႈ တေဢွၼ်ၵၼ်ၵႂႃႇတွတ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်မႃးလၢတ်ႈၼႆႉၼႆၶႃႈၼေႃႈ ယွၼ်းၸဵမ်လၢတ်ႈပႃး ဢမ်ႇၸႂ်ႈဝႃႈ ၶႂ်ႈမႃးယႃႉၸိုဝ်ႈသဵင် ၸုမ်းပႃႇတီႇလႂ်ပႃႇတီႇၼၼ်ႉၼႆၶႃႈၼေႃႈ။ ပိူင်လူင်မႃးထတ်းသၢင်လၢတ်ႈၼႄဝႃႈ ၶိူင်ႈၸၢၵ်ႈတွတ်ႈၶႅပ်းၵၢင်ၸႂ်ၼႆႉ ပဵၼ်သင်ၼႆ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ယႃႇပေထၢင်ႇၽိတ်းဝႃႈ မႃးႁိၼ်းၼႄ ၸုမ်းၼၼ်ႉၸုမ်းၼႆႉႁႃႉၼႆ ဢမ်ႇၸႂ်ႈၼႆၶႃႈၼေႃႈ။ ၵေႃႈ ပီႈၼွင်ႉၶႃႈၵေႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈ ပႂ်ႉႁူပ်ႉၵၼ်ထႅင်ႈ ပွၵ်ႈၼႃႈပွၵ်ႈလိုၼ်း ဝူင်ႈတေမႃးၼႆၶႃႈၼေႃႈ ပီႈၼွင်ႉၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈ ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈတွင်ႈၶႂ်ႈထၢမ် ၶႂ်ႈပၼ်ၶၢဝ်ႇ ၶႂ်ႈပၼ်ၶေႃႈမုၼ်းၶၢဝ်ႇ ဢၼ်လႂ်သေဢမ်ႇဝႃႈၼႆၶႃႈၼေႃႈ ၵပ်းသိုပ်ႇမႃးတီႈႁဝ်းၶႃႈၵေႃႈလႆႈ ၵပ်းသိုပ်ႇမႃးတီႈသုၼ်ႇတူဝ်ၶႃႈ ၵမ်းသိုဝ်ႈၵေႃႈလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၵူႈၵေႃႉ ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ဢေႃႈ ယွၼ်းလၢတ်ႈမႃးၵႃႈၼႆႉသေ တူင်ႉတၵ်ႉမႂ်ႇသုင်သေ ယွၼ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထူပ်းသႆႈလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။